ဢေႃႈၶႃႈ မိူဝ်ႈၼႆႉၵေႃႈ ဢွၼ်ၵူႈၵေႃႉမႃးတူၺ်း လၢႆးတတ်း လၢႆးတႅင်ႇ လၢႆးသၢင်ႈၾႃႉသၢင်ႈသီႁဝ်းထႅင်ႈၶႃႈၼေႃႈ။ လၢႆးတႅင်ႇမုမ်း လၢႆးတတ်းမုမ်း လၢႆးတတ်းၾႃႉ တတ်းဢီႈသင်ၶႃႈၼႃႇ တတ်းၵပိူင်ႇၶႃႈၼေႃႈ။ လွၵ်းလၢႆးတီႈၵႂႃႇ လၢႆးလၢႆးလဵဝ်ၵၼ်ၼႆၶႃႈၼႃႇ ၵူႈၵေႃႉၼေႃႈ။ မႃးတူၺ်းၶႃႈ လၢႆးဝတ်ႉ လၢႆးတႅၵ်ႈမၼ်းၼႆၶႃႈၼႃႇ။ တူၺ်းၵမ်းၼိုင်ႈဢမ်ႇတွင်း တူၺ်းပွၵ်ႈသွင်ပွၵ်ႈသၢမ်လႆႈၶႃႈၼႃႇ ၵူႈၵေႃႉၼေႃႈ။ သဵပ်ႉဝႆႉ ဢမ်ႇၼၼ်ၵေႃႈ တိတ်းတၢမ်းဝႆႉၼႆၶႃႈၼႃႇ။ ၶႃႈႁဝ်းတေၶတ်းၸႂ်ႁႃ ဢၼ်တီႈမၼ်းပဵၼ်တၢင်းႁူႉတၢင်းႁၼ် ဢၼ်တီႈမၼ်းပဵၼ်တၢင်းမူၼ်ႈတၢင်းၵျေႃႇ ဢၼ်ပဵၼ်တီႈတူၺ်းယဝ်ႉလႆႈတၢင်းမူၼ်ႈတၢင်းသိူဝ်းၼႆၶႃႈၼႃႇ။ မႃးၽၢၵ်ႇတွၼ်ႈပၼ်တႆးၵေႃႉတႆးသေၶဝ်ၼႆၶႃႈၼႃႇ။ တူၺ်းၸွမ်းၵၼ်ၶႃႈ။ ဢေႃႈ လွၵ်းလၢႆးတႅၵ်ႈ လွၵ်းလၢႆးတတ်းမၼ်းၼႆၶႃႈၼႃႇ။ တေမီးလၢႆလၢႆၸိူဝ်ႉလၢႆလၢႆမဵဝ်းၶႃႈၼႃႇ။ တေပႅၵ်ႇပိူင်ႈၵၼ်ယူႇၼႆၶႃႈၼႃႇ။ ပွၵ်ႈလႆႈပွၵ်ႈ မဵဝ်းလႆႈမဵဝ်းၼႆၶႃႈၼႃႇ။ ၼႆၶႃႈ ပေႉၶႃႈၼႃႇ။ ႁဵတ်းလႆႈပေႉပေႉၼႆၶႃႈၼႃႇ။ ဢၼ်ၼႆႉၵေႃႈ လၢႆးတႅၵ်ႈမၼ်းထႅင်ႈမဵဝ်းၼိုင်ႈၼႆၶႃႈၼႃႇ။ လၢႆးတတ်း လၢႆးတႅင်ႇ လၢႆးႁဵတ်းမၼ်းၵေႃႈ မီးလၢႆလၢႆမဵဝ်းၶႃႈၼႃႇ ၵူႈၵေႃႉၼေႃႈ။ တႆးၵေႃႉၶဝ်မေႃၸိူင်ႉႁိုဝ်ၼႆၶႃႈၼႃႇ။ လႄႈၵေႃႈ တၢင်းႁူႉမႂ်ႇမႂ်ႇၼႆၶႃႈၼႃႇ ၵေႃႈ ႁဝ်းႁူႉလၢႆမဵဝ်းၵေႃႈ ႁဝ်းႁဵတ်းလၢႆလၢႆမဵဝ်းၼႆၶႃႈၼႃႇၼေႃႈ။ မၼ်းၵေႃႈ တေမီးလၢႆးၽႂ်လၢႆးမၼ်းယူႇၼႆၶႃႈၼႃႇ။ ၵေႃႈ ဢၼ်ၼႆႉၵေႃႈ ထႅင်ႈလၢႆးၼိုင်ႈၼႆၶႃႈၼေႃႈ။ ႁူႉယဝ်ႉႁႂ်ႈႁူႉထႅင်ႈ မေႃယဝ်ႉႁႂ်ႈမေႃထႅင်ႈၼၼ်ႉၶႃႈၼႃႇ။ တူၺ်းၵၼ် တူၺ်းၸွမ်းၵၼ်ၶႃႈ။ မၢဝ်ႇမၢဝ်ႇသၢဝ်သၢဝ် ၸၢင်ႉၾႃႉၸၢင်ႉသီၼႆၶႃႈၼႃႇ။ ၽတ်ႉထၼႃႇၽီမိုဝ်း တေပဵၼ်ထဝ်ႈၵႄႇယႂ်ႇဝၼ်းမိူဝ်းၼႃႈၼႆၶႃႈၼႃႇ ၵူႈၵေႃႉၼေႃႈ။ ၼႆၶႃႈ လွၵ်းလၢႆးမၼ်းၼႆၶႃႈၼႃႇ။ လၢႆးတႅၵ်ႈ လၢႆးဝတ်ႉ လၢႆးတတ်း လၢႆးတႅင်ႇမၼ်းၵေႃႈ တေၵႂႃႇၵၼ်ၼိတ်းၼိတ်းၶႃႈၼႃႇ ၵူႈၵေႃႉၼေႃႈ။ ၼႆၶႃႈ ၼႆၶႃႈၼႃႇ။ ဝတ်ႉမႃးလႆႈပေႉပေႉၶႃႈၼႃႇ ၵူႈၵေႃႉၼေႃႈ။ တူၺ်းၶႃႈ လွၵ်းလၢႆးမၼ်း တူၺ်းၶႃႈ လွၵ်းလၢႆးမၼ်း ၼႆၶႃႈၼႃႇ လၢႆးတႅၵ်ႈမၼ်း ၼႆၶႃႈ ၶီႇတီႈၼႆႈၵေႃႈၶႃႈၼႃႇ။ ဢမ်ႇယၢပ်ႇၼႆၶႃႈၼႃႇ ၵူႈၵေႃႉၼေႃႈ။ လွၵ်းလၢႆးၶီႇၶႃႈ ဢေႃႈ တေၵႂႃႇၵၼ်ဢိတ်းဢိတ်းၼႆၶႃႈၼႃႇ။ ၼႆၶႃႈ တိတ်းတၢမ်းဝႆႉၶႃႈၼႃႇ။ တူၺ်းယဝ်ႉ ပဵၼ်တၢင်းႁူႉတၢင်းႁၼ် တူၺ်းယဝ်ႉ ပၼ်တၢင်းႁူႉတၢင်းႁၼ် ပၼ်ဢႃႇၶျိပ်ႈ ပၼ်ၵၢၼ်ပၼ်ငၢၼ်း ပႃးၼႆၶႃႈၼႃႇ။ ၼႆၶႃႈ ႁူႉယဝ်ႉႁႂ်ႈႁူႉထႅင်ႈ မေႃယဝ်ႉႁႂ်ႈမေႃထႅင်ႈၶႃႈၼေႃႈ။ ၽၢၵ်ႇၵူတ်းလၢႆႉ ၵူတ်းသျႄး ၵူတ်းတိတ်းတၢမ်းဝႆႉၸွမ်းၶႃႈၼေႃႈ။ မႂ်ႇသုင်ၶႃႈ။